မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈၼေႃႈ ၼႂ်းဝၼ်းထီႉ 28 8 လိူၼ် ပီ 2026 ၼႆႉၶႃႈၼေႃႈ။ ၶၢဝ်ႇၼႆႉ လီၵူဝ်ၼႃႇၶႃႈ ဢွၵ်ႇမႃးၼႂ်းမိူဝ်ႈဝၼ်းထီႉ 26 ၼႆႉၶႃႈၼေႃႈ 8 လိူၼ် ပီ 2026 ပူၼ်ႉမႃး သွင်သၢမ်ဝၼ်းၼႆႉၶႃႈ ဝၼ်းသွင်ဝၼ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁၼ်ၶၢဝ်ႇၼွၵ်ႈမိူင်းၼႆႉၶႃႈ ပဵၼ်ၽေးသၽႃႇဝၼႆႉၶႃႈၼေႃႈ။ လီၵူဝ်ၼႃႇၶႃႈ လီၵူဝ်တႄႉတႄႉၶႃႈ။ ၵွပ်ႈသင်လႄႈ ၶႃႈဢမ်ႇလႆႈဢဝ်မႃး ႁၢႆးငၢၼ်းၵမ်းလဵဝ်လႃႇၼႆၵေႃႈ ပိူဝ်ႈဝႃႈ ၶႃႈၵေႃႈ ႁဵတ်းၵၢၼ်ႁဵတ်းငၢၼ်း ႁိုဝ်ၵေႃႈ ႁွင်ႉမၼ်းၼႆႉၶႃႈၼေႃႈ။ ၽေးသၽႃႇဝၼႆႉ ပေႃးပဵၼ်ၵႂၢမ်းထႆး ၶဝ်ႁွင်ႉဝႃႈ ၽေးထမ်ႇမၸၢတ်ႈ ဢၼ်ၼႆႉ လီၵူဝ်ၼႃႇၶႃႈၼေႃႈ လီၵူဝ်ၶႃႈ။ ၶႃႈတေဢဝ်ပုင်ႇႁၢင်ႈမၼ်းလႄႈ တင်းဝီႇတီႇဢူဝ်ႇမၼ်းၼႆႉ ပီႈၼွင်ႉၶဝ်ၼႆႉၶႃႈ ၵႂႃႇတူၺ်းၵၼ်ၼႆႉၶႃႈ။ ဢၼ်ၼႆႉ မၼ်းပဵၼ်တီႈမိူင်းၼေႇပၢၼ်ႇၼႆႉၶႃႈၼေႃႈ။ မိူင်းၼေႇပၢၼ်ႇၼႆႉ ပဵၼ်မိူင်းလဵၵ်ႉလဵၵ်ႉ ယူႇၼႂ်းဝူင်ႈၵၢင်သွင်မိူင်းယႂ်ႇ ၼႂ်းဝူင်ႈၵၢင်မိူင်းဢိၼ်းတီးယႃး လႄႈတင်းမိူင်းၶႄႇၼႆႉၶႃႈၼေႃႈ။ မိူင်းၼေႇပၢၼ်ႇၼႆႉ မၼ်းတေမီးႁူၺ်ႈယႂ်ႇလွႆလူင် ႁူၺ်ႈယႂ်ႇလွႆလူင်သေ ယဝ်ႉၵေႃႈ တေမီးလွႆၼမ်ႉၶႅင်ၼႆႉၶႃႈၼေႃႈ။ ႁိမႃႉ ဢၼ်ပိူၼ်ႈႁွင်ႉဝႃႈ လွႆႁိမႃႉ ၸိုဝ်ႈလွႆမၼ်းၼႆႉ ဢၼ်ပဵၼ် ပေႃႇပဵၼ်ၼမ်ႉသေ မႃးထူမ်ႈၵူၼ်းမိူင်းၼႆႉ ပဵၼ် ၽူၶဝ်ႁိမႃႇလႆးၼႆႉၶႃႈၼေႃႈ ၸိုဝ်ႈမၼ်းၼႃႇ ၽူၶဝ်ႁိမႃႇလႆး ဢၼ်ႁွင်ႉဝႃႈ လွႆႁိမႃႇလႆးၼႆႉၶႃႈ။ မၼ်းပဵၼ်လွႆၼမ်ႉၶႅင်လူင်ယႂ်ႇယႂ်ႇသေ ပဵၼ်ၼမ်ႉၶႅင်ၼႆႉၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ၶျွင်းႁူၺ်ႈၶႃႈၼႃႇၼေႃႈ ၵူႈၵေႃႉ မၼ်းပဵၼ်ၶျွင်းႁူၺ်ႈလူင်သေ မၼ်းပဵၼ်လိၼ်ၵူၼ်ႇလိၼ်ပင်း လူင်းမႃးပိၵ်ႉ ၶျွင်းႁူၺ်ႈဝႆႉသေ ႁဵတ်းႁႂ်ႈၼမ်ႉၼႆႉ ဢမ်ႇၸၢင်ႈလႆ။ ယဝ်ႉၵေႃႈ ပေႃးၼမ်ႉၼႆႉ ဢမ်ႇၸၢင်ႈလႆၼႆ ႁဵတ်းလႃႇၼႆ ၵမ်းၼႆႉ မၼ်းတေမီးၼမ်ႉၶႅင် ၼမ်ႉၶႅင်ၼႆႉ မၼ်းတေၸိူမ်ႈ ပေႃးမၼ်းၺႃးသၢႆလႅတ်ႇယဝ်ႉ မၼ်းတေၸိူမ်ႈ ၵမ်းဢိတ်းၵမ်းဢွတ်းသေ ၵူၼ်ႇပင်းလူင်းမႃး လႆလူင်းမႃးသေ မႃးယိုင်ႈဝႆႉ ဢၼ်လိၼ်ၵူၼ်ႇလိၼ်ပင်း မႃးပိၵ်ႉႁွင်ႈဝႆႉ မိူၼ်ၶၢႆႉၶၢႆႉ မိူၼ်ၸိူင်ႉဝႃႈ ပဵၼ်ၼွင်လူင်ၼႃႇၼေႃႈ။ ပေႃးပဵၼ်မိူင်းထႆး ပိူၼ်ႈႁွင်ႉဝႃႈ ၶိူၼ်ႇ မၼ်းၶၢႆႉၶၢႆႉ မိူၼ်ၶၢႆႉမိူၼ်ၵၼ်ၼႃႇ ၶၢႆႉမိူၼ်တင်းၶိူၼ်ႇ မိူၼ်ၼွင်လူင်ၼႃႇ။ ၵူၺ်းၵႃႈ ပေႃးမၼ်းၸိူမ်ႈလူင်းမႃး လူင်းမႃး ၸိူမ်ႈလူင်းမႃး ၼမ်ၼႃႇယဝ်ႉၼႆ မၼ်းတေႁပ်ႉၼမ်ႉၼၵ်းဢမ်ႇလႆႈၶႃႈ။ မၼ်းတေႁပ်ႉၼမ်ႉၼၵ်းဢမ်ႇလႆႈသေ မၼ်းတေၵူၼ်ႇႁေၵေႃႈ လႆလူင်းၵႂႃႇၵမ်းလဵဝ် ၶၢႆႉၶၢႆႉမိူၼ်ၸိူင်ႉႁဝ်းၶႃႈဢဝ်ၼမ်ႉသႂ်ႇမေႃႈသႂ်ႇဢၢင်ႇလူင်းသေ ထွၵ်ႇၵမ်းလဵဝ်ၼၼ်ႉၼႃႇၼေႃႈ။ ပေႃးႁဝ်းထွၵ်ႇၼႆ ပေႃးဝႃႈမၼ်းဢွၵ်ႇၵႂႃႇၵမ်းလဵဝ်ၼမ်ၼမ်ၼႆ မၼ်းတေပဵၼ်ၵွၼ်ႈလူင်းၵႂႃႇ ယဝ်ႉၵေႃႈ မၼ်းတေမီးတင်းလိၼ် မၢၵ်ႇႁိၼ် ဢူၼ် ၶီႈလိၼ်ၶီႈသၢႆးၼၼ်ႉၼႃႇၼေႃႈ ၵႂႃႇၸွမ်းၵၼ် ႁဵတ်းႁႂ်ႈမႃးထူမ်ႈ ႁိူၼ်းၵူၼ်းမိူင်း လႄႈတင်းၵူၼ်းလႄႇမိူင်း ၸိူဝ်းၼႆႉ ပဵၼ်ၵူၼ်းလၢႆလၢႆၼၼ်ႉၼႃႇၼေႃႈ။ ၸွမ်းဢၼ်မီးဝၢၼ်ႈၵူၼ်း ၸွမ်းတိၼ်ႁူၺ်ႈတိၼ်လွႆ ၸွမ်းၶျွင်းလွႆ ၶႃႈၵေႃႈတေပုင်ႇႁၢင်ႈမၼ်းၼႆႉၼေႃႈ။ ယဝ်ႉၵေႃႈ မၼ်းတီႈၼႂ်းၶျွင်းႁူၺ်ႈၼၼ်ႉ မၼ်းပဵၼ်တီႈလႄႇမိူင်းၵေႃႈႁင်းမၼ်း မီးၵူၼ်းမိူင်းၸိူဝ်းၼၼ်ႉသေ ဢၼ်ႁဵတ်းၵၢၼ်ယူႇၸိူဝ်းၼၼ်ႉလႄႈ တင်းၵူၼ်းလႄႇမိူင်း။ ယဝ်ႉၵေႃႈ ၵႃႈၼၼ်ႉ မၼ်းတေပဵၼ်လႅၼ်လိၼ်ၼႄၸၢပ်ႈ တီႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေမီးၵူၼ်းၶဝ်ႈဢွၵ်ႇလႄႈ ၵူၼ်းလႄႇမိူင်းလႄႈ ၸဝ်ႈၼႃႈတီႈပိူၼ်ႈ သင်ၸိုင်ပိူၼ်ႈႁဵတ်းၵၢၼ်ယူႇၵူႈဝၼ်းၼၼ်ႉၼႃႇၼေႃႈ။ လႄႈၵေႃႈ ၼမ်ႉမႃးလုပ်ႇမၼ်းမႃးဝႆးၼႃႇၶႃႈ။ ၸူဝ်ႈၽႅပ်ႉတႃၵူၺ်းၶႃႈၼေႃႈ။ ၵူၼ်းႁဝ်းမၼ်း တၼ်းလႆႈပၢႆႈပူၼ်ႉၵႂႃႇသေ ႁဵတ်းႁႂ်ႈမႃးထူမ်ႈၵႂႃႇၵမ်းလဵဝ် ၵူၼ်းဢၼ်ႁၢႆၵႂႃႇတႂ်ႈၼမ်ႉၼႆႉ လႆႈႁပ်ႉ ပိူၼ်ႈႁၢႆးငၢၼ်းၶၢဝ်ႇဝႃႈ မွၵ်ႈ 500 600 ၵေႃႉ ငၢႆႈငၢႆႈၶႃႈ လီၵူဝ်ၼေႃႈ။ မိူင်းၶႄႇၵေႃႈ ပိူၼ်ႈမႃးၸွႆႈၶူၼ်ႉႁႃၼႆၵေႃႈ တူဝ်တၢႆၼႆၵေႃႈ ၼမ်ၼႃႇ။ ၶႃႈတေပုင်ႇႁၢင်ႈၵၼ်ၼႆ ဝႃႈတီႈၵႂႃႇတီႈမႃး မၼ်းပဵၼ်ၸိူင်ႉႁိုဝ်လၢႆလၢႆ။ ၵူၺ်းၵႃႈ ပၼ်ႁႃ ပေႃးၶႃႈႁဵတ်းၶၢဝ်ႇတၢင်းတိၵ်ႉတွၵ်ႉၵႂႃႇၸိူင်ႉၼႆၼေႃႈ တိၵ်ႉတွၵ်ႉၼၼ်ႉ ၸႂ်ၵူတ်ႉၼႃႇၶႃႈ ပိတ်းၵၼ်ၶႃႈ။ ပေႃးလူင်းၼႂ်းၾဵတ်ႉပုၵ်ႉၼႆႉ ဢမ်ႇပဵၼ်ၶႃႈၼေႃႈ။ ၵူႈၵေႃႉ သင်ၸိူဝ်ႉၽႂ်ဢမ်ႇႁၼ်တၢင်းတိၵ်ႉတွၵ်ႉၵေႃႈ တူၺ်းပၼ်တၢင်းၾဵတ်ႉပုၵ်ႉၶႃႈၶဝ်ၼႆၶႃႈ။ ၵႂႃႇတူၺ်းၵၼ်ၶႃႈၼေႃႈ။ ၼႆၶႃႈ ၵူႈၵေႃႉ မုင်ႈၸၢမ် တေပဵၼ်ၸိူင်ႉၼႆၶႃႈၼေႃႈ။ တေပဵၼ်လိၼ်ၵူၼ်ႇလူင်းမႃး ႁဵတ်းၼမ်ႉဝႆႉ ႁႂ်ႈပဵၼ်ၼွင် ယဝ်ႉၵေႃႈ ပေႃးမၼ်းၵူၼ်ႇလူင်းမႃး ၵေႃႈမၼ်းလူင်းမႃးၸိူင်ႉၼႆၶႃႈ ၵူႈၵေႃႉ။ လီၵူဝ်ၼႃႇၶႃႈ။ တူၺ်းၶႃႈလႄႈ ၵူႈၵေႃႉ ဢလူဝ်း ဝႆႉလူင်းမႃးပဵၼ်ၵွၼ်ႈပဵၼ်မၢမ်ႇ မိူၼ်ၸိူင်ႉႁဝ်းၼမ်ႉသႂ်ႇၼႂ်းဢၢင်ႇၼႂ်းမေႃႈသေ ထွၵ်ႇလူင်း ထေလူင်းၵမ်းလဵဝ်ႁဵတ်းၼၼ်ၶႃႈ။ မၼ်းဢမ်ႇၸႂ်ႈၼမ်ႉလၢႆလၢႆၶႃႈ။ မၼ်းတေပႃးတင်းၵွၼ်ႈႁိၼ် ၵွၼ်ႈသၢႆး မၢၵ်ႇႁိၼ် ဢဝ်ၸိူင်ႉၼႆၶႃႈၼေႃႈ လူင်းမႃးၼႆၶႃႈ။ လီၵူဝ်ၼႃႇ ၵူႈၵေႃႉ လီၵူဝ်ၼႃႇၶႃႈ။ ၼူၼ်ႉ ပေႃးမိူၼ်ၼႆၵေႃႈ ၼႆႉ မၼ်းတေမီးလူတ်ႉၵႃးလႅင်လႅင် ပိူၼ်ႈတိုၵ်ႉႁဵတ်းၵၢၼ်ယူႇၸိူင်ႉၼၼ်ၶႃႈၼေႃႈ။ လႅၼ်ႈပၢႆႈ ဢမ်ႇတၼ်းပူၼ်ႉၶႃႈလူး။ ၼၼ်ႉ ဢမ်ႇတၼ်းပူၼ်ႉၶႃႈ ၵူႈၵေႃႉ။ လီၵူဝ်ၼႃႇၶႃႈ။ ၽေးသၽႃႇဝ ၽေးသၽႃႇဝ ဢၼ်ၶဝ်ႁွင်ႉၼႃႇ တၢင်းမိူင်းထႆး ပိူၼ်ႈႁွင်ႉဝႃႈ ၽေးထမ်ႇမၸၢတ်ႈ။ လီၵူဝ်ၼႃႇတႄႉတႄႉၶႃႈ။ ဢၼ်ၼႆႉ တီႈမိူင်းၼေႇပၢၼ်ႇၼႃႇၶႃႈၼေႃႈ။ ယူႇၸွမ်းမိူင်းႁူၺ်ႈမိူင်းႁွင်ႈၵေႃႈ ဢမ်ႇလီၵူဝ်ၸိူင်ႉၼႆၶႃႈ ၵူႈၵေႃႉ။ မၼ်းဢမ်ႇၸႂ်ႈၽူၼ်တူၵ်းၽႃႉႁူဝ်ႈဢီႈသင်ၶႃႈၼေႃႈ။ မၼ်းပဵၼ်ၼမ်ႉၶႅင် လွႆၼမ်ႉၶႅင်ၸိူမ်ႈ လႄႈ ၵဵပ်းၼမ်ႉဝႆႉၼမ်ၼႃႇသေ ဢဝ်လိၼ်ဢၼ်ႁႄႉၼမ်ႉဝႆႉၼႆႉ မၼ်းၵူၼ်ႇၼႆၵူၺ်းၶႃႈ။ ပေႃးမိူၼ်ၼႆ မၼ်းၸႂ်ႈၼမ်ႉလၢႆလၢႆၵူၺ်းၶႃႈလူး၊ မၼ်းတေမီးတင်းလိၼ်တင်းမၢၵ်ႇႁိၼ်လူင်းမႃးၼႃႇ။ ပေႃးၵႂႃႇၺႃးၵူၼ်း မၼ်းဢမ်ႇလိူဝ်သင်ၶႃႈ။ ၵေႃႈ ၵႂႃႇတူၺ်းၵၼ်ၶႃႈၼေႃႈ။ လူ တူၺ်း ၶွင်ႈႁူၺ်ႈၶွင်ႈလွႆၼႆႉ လူင်းမႃးၼႆႉၶႃႈ။ ဢၼ်ၼႆႉ မိူဝ်ႈပႆႇၽႅဝ်ႁိူၼ်းၵူၼ်းၶႃႈၼေႃႈ၊ မၼ်းတိုၵ်ႉလူင်းမႃးၸွမ်းၶွင်ႈႁူၺ်ႈၶွင်ႈလွႆၵႂႃႇ။ ပိူၼ်ႈတိုၵ်ႉႁဵတ်းၵၢၼ်ၼၼ်ႉၼႃႇ လူင်းမႃး တၢမ်ၽႅဝ်ႁိူၼ်းၵူၼ်းမႃးယဝ်ႉမႆႈ။ လူ ၵေႃႈ မႃးယဝ်ႉ မႆႈ ၼႆႉ မႃးယဝ်ႉၼႃႇ။ ဝႆႉသင်ၶႃႈ ဢဝ်ၵႂႃႇမူတ်းၶႃႈ ၵူႈၵေႃႉ။ ပေႃးမိူၼ်ၼႆ ၵူႈၵေႃႉ လီၵူဝ်ၼႃႇၶႃႈ၊ ဢမ်ႇဝႃႈပဵၼ်သတ်းပဵၼ်ၵူၼ်းၶႃႈၼေႃႈ၊ ဝႃႈၺႃးၸိူင်ႉၼႆၼႆႉ ၵႂႃႇမူတ်းၶႃႈ ၵူႈၵေႃႉ။ ဢူဝ်ႈ ၵူၼ်းႁဝ်းၼႆႉ မၼ်းၶႂ်ႈထုၵ်ႇလီပဵၼ်ၸိူင်ႉႁိုဝ် ထုၵ်ႇလီၺႃးၸိူင်ႉႁိုဝ်ၵေႃႈ ဢမ်ႇၸၢင်ႈဝႃႈၶႃႈ ၵူႈၵေႃႉ။ ႁဝ်းယူႇတီႈလႂ်ၵေႃႈ ပေႃးမၼ်းၶႂ်ႈပဵၼ်ၶႂ်ႈၺႃး မၼ်းပဵၼ်လႆႈၵူႈတီႈၶႃႈ။ ပေႃးမိူၼ်ၼႆ လီၵူဝ်ၼႃႇ ၵူႈၵေႃႉတူၺ်းလႄႈ။ ဢၼ်ၼႆႉ မႃးထူမ်ႈၼႂ်းမိူင်းၼႂ်းႁိူၼ်းၶႃႈယဝ်ႉၼႃႇ။ လူတ်ႉၵႃး ပဵၼ်လိၼ်ပဵၼ်ဢူၼ်။ ၼႆႉ တီႈၽၵ်းတူ တီႈၼႆႈ ၸၢပ်ႈဢၼ်ၶႃႈဝႃႈၼၼ်ႉၼႆႉ မၼ်းတၼ်းလႆႈပၢႆႈသင်ၶႃႈ၊ ၸူဝ်ႈၽႅပ်ႉတႃဝႆႉၶႃႈ ၵူႈၵေႃႉ။ ၸူဝ်ႈၽႅပ်ႉတႃဝႆႉ။ မၼ်းမႃးၼႆႉ ၵူၼ်းၼႆႉ မၼ်းတၼ်းလႆႈလႅၼ်ႈ ၸူဝ်ႈဝိၼႃးထီးၼႆႉၶႃႈၼေႃႈ၊ ဢၼ်ၶဝ်ဝႃႈ လၢႆၸၵ်ႉၵၢၼ်ႉၼႆႉၼၼ်ႉၼႃႇ၊ မၼ်းတၼ်းထိုင် 1 မိၼိတ်ႉ မၼ်းတၼ်းထိုင် 1 ၼႃးထီးဢႃႈ။ ႁဝ်းၶႃႈလႅၼ်ႈ မၼ်းတၼ်းပူၼ်ႉၶႃႈလူး၊ ႁၼ်ၵူႈၵေႃႉႁၼ်ၼၼ်ႉ လူး ပိူၼ်ႈလႅၼ်ႈပၢႆႈၵၼ်ဢဝ်ၼၼ်ႉၼႃႇ။ ဢဝ်ၸီးဝိတ်ႉလွတ်ႈ ဢဝ်သၢၵ်ႈလွတ်ႈ ဢဝ်ၽႂ်ၵေႃႈ မၼ်းတၼ်းပူၼ်ႉၶႃႈလူး မိူၼ်ၼၼ်ၵူႈၵေႃႉ။ မၼ်းပဵၼ်တီႈလႅၼ်လိၼ်ၼႆႉ ၸၢပ်ႈၼၼ်ႉၼႃႇ၊ မၼ်းတွင်ႈဝႃႈမီးၵူၼ်းၼမ် တင်းၵူၼ်းႁဵတ်းၵၢၼ် ၵူၼ်းလႄႇမိူင်းဝႃႈ လၢႆလၢႆၸၢဝ်းၶိူဝ်း လၢႆလၢႆၵူၼ်း လၢႆလၢႆမိူင်းဢႃႈ။ ဢူဝ်ႈ ၵူႈၵေႃႉ လႆႈႁၼ်ၼႆႉ လီၶွပ်ႈၶုမ်ၼႃႇ မၼ်းၼႆႉၶႃႈ။ ၵမ်းႁဝ်းၶႃႈ တေလႆႈႁၼ်တူဝ်တၢႆ ဢၼ်ပိူၼ်ႈၵႂႃႇႁႃသွၵ်ႈႁႃယႃႈၸိူဝ်းၼၼ်ႉၶႃႈၼေႃႈ။ ပိူၼ်ႈၶီႇလိူင်ပႅၼ်ႇသေ ႁႃတူၺ်းၼႆၶႃႈ။ ဝၢႆးသေ ၼမ်ႉဢဝ်ႁၢႆၵႂႃႇယဝ်ႉၼႆ ၵမ်းလဵဝ်ဢိူဝ်ႈ ၵဝ်ၶႃႈ ၼမ်ႉၼႆႉတႄႉ ပေႃးဝႃႈမၼ်းမီးမႃးထႅင်ႈ ၵူႈၵေႃႉ ဢၼ်ပၢႆႈဝႆႉၵႃႈၶူၼ်ၶႃႈ။ ဢၼ်ၼၼ်ႉၵေႃႈ လၢၵ်ႈၵႂႃႇ ပဵၼ်သွင်ပွတ်းၶႃႈ။ ၵူၼ်းၼႆႉ သႂ်ႇလၢၵ်ႈလူင်းၵႂႃႇၼႆၶႃႈ။ လီၵူဝ်ၼႃႇၶႃႈ။ ဢၼ်ၼႆႉၵေႃႈ မႃးပၢၼ်ႇတူၼ်ႈမႆႉဝႆႉ ဢဝ်မႃးၵွတ်ႇတူၼ်ႈမႆႉဝႆႉႁႂ်ႈၼၼ်ႉ ဢဝ်ႁၵ်းပၢႆႈတူၼ်ႈမႆႉဝႆႉႁႂ်ႈၼၼ်ႉၼေႃႈ။ ၵူႈၵေႃႉ လၢၵ်ႈၵႂႃႇပဵၼ်ပွတ်း ၼႆႉၵေႃႈ လႆႈတိၼ် ဢၼ်ၼႆႉၶႃႈ လီၵူဝ်ၼႃႇၶႃႈ ၵူႈၵေႃႉ။ မိူၼ်ၸိူင်ႉဢၼ်ၶၢဝ်ႇၼႆႉ ၵူႈၵေႃႉမႃးၼႆႉၶႃႈ လီၵူဝ်တႄႉတႄႉ။ ဢူဝ်ႈႁူဝ်း ၽေးသၽႃႇဝၼႃႇ ငၢႆႈငၢႆႈ။ ဢၼ်ၼႆႉမၼ်းပဵၼ်မႃးလူၺ်ႈသၽႃႇဝ လၢႆလၢႆ။